မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ပီႈပႃႈ မႂ်ႇသုင်ၶႃႈ။ ၶႃႈပဵၼ်ပေႃႈသီႇသလီမႃးၶႃႈ တႃႇႁူႉၶႃႈ။ သီႇသလီမႃး ဢေႃႈ ပေႃႈၶဝ် ၼႆႉ ပီႈပႃႈ ပီႈပႃႈ ၶႃႈမႃးၸိုဝ်ႈၵူၼ်းသလၢင်းၼႃႇ။ ဝႃႈပၼ်လီလီၶႃႈၼႃႇၼေႃႈ။ ဢေႃႈ ပေႃးၵႂႃႇၵူၼ်းမိူင်းထႆးၼႆၵေႃႈ ဝႃႈပၼ်ၼႃႇ။ ဝႃႈပၼ် ဝႃႈ လွင်ႈသလီမႃးလႃႇၵေႃႈ မီးတီႈၼႆႈဢႃႈ။ ဢေႃႈ ပၢင်ယိင်းၵေႃႈ မီးတီႈၼႆႈ။ ဢေႃႈ ပႃႇလူႇ ၼႃႈလဵင်ႉတႃႉ ၼႃႈမုၼ်းၵိၼ်ႇ ၼႃႈၽွင် သၢႆးၶေးၸေႃႇ ၼႃႈသူၺ်ႇလုၵ်ႈ ဢၼ်တီႈဢဵင်ႇထၢင်ႇသူႈသလၢင်းလႄႈ ဢၼ်ၵူၼ်းလုၵ်ႈဢၼ်ပႆႇလႆႈသႂ်ႇၵေႃႈ မီးထႅင်ႈၶႃႈ။ မီးဢႃႈ မီးႁေၵေႃႈ မႃးၽွင်ႈတီႈၼႆႈ ပဵၼ်သင်လႃႇ မီးၵေႃႉလဵဝ်ၵူၺ်းလႃႇ။ ၸႂ်ႈ ၸႂ်ႈ ယၢင်ႇလႂ်ၵေႃႈၼႃႇ။ ႁႃႉ သၢႆဢီႈသင်လၢႆလၢႆၼႆတႄႉ ပဵၼ်ၶႃႈလႄႈ ဝႃႈၶိုၼ်းၼႃႇ လွင်ႈၸရေးမႃႇလႃႇ ပႃႈငိၼ်း ပႃႈလူႇ ၼႃႈလဵင်ႉတႃႉ ၼႃႈမုၼ်းၵိၼ်ႇ ၼႃႈၽွင် သၢႆးၶေးၸေႃႇ ၼႃႈသူၺ်ႇလုၵ်ႈ ဢေႃႈ မီးမူတ်းလႃႈ။ မီးမူတ်းလႃႈ။ ၵူၼ်းတီႈၼႆႈ ဢၼ် တၢင်းပႆႇလႆႈ တၢမ်ႁၼ် မီးယူႇၶႃႈတီႈၼႆႈ။ မီးဢေႃႈ။ မီးၵေႃႈၼေႃႈ။ ယူႇလီမူတ်းမူတ်း။ ယူႇလီမူတ်းမူတ်းၼေႃႈ။ ယူႇလီမူတ်းမူတ်း။ ဢေႃႈၶႃႈ။ ၶွင်ပႃႈလူႇၼႆႉၵေႃႈ ၵႂၢမ်းႁဵတ်းၼႆၼႆႉၵေႃႈ မီးယူႇ။ ဢေႃႈ လွင်ႈၸရေးမႃႇလႃႇ ပႃႈငိၼ်း ပႃႈလူႇ ၼႃႈလဵင်ႉ ၼႃႈ ပႃးမူတ်းဢႃႈ သၼ်ႇၼႆႉ ၼႃႈလဵင်ႉတႃႉ ၼႆႉၼႃႇမႃး။ ၼႃႈမုၼ်းၸိူင်ႉၼႆ ၼႃႈၽွင်ၼႆႉ မၼ်းလႆႈ ပူႇလႃႇလႆႈထႆႇလႃႈ။ သၢႆးၶေးၸေႃႇ သၢႆးၶေးၸေႃႇ သၢႆးၶေးၸေႃႇ။ ထူဝ်ႇမီးဝႃႈ။ ႁႃႉ ထူဝ်ႇမီးဢႃႈ။ ထူဝ်ႇမီးဢႃႈ။ ထူဝ်ႇမီးလၢႆလၢႆ။ မီးလမ်း မီးလမ်းၼေႃႈ။ သႂ်ႇၵႄႇလူး မီးလၢႆလမ်း။ သႂ်ႇၵႄႇမီးသွင်ဢၼ်။ သွင်ဢၼ်ၼေႃႈ။ ဢေႃႈ သွင်လမ်းၼေႃႈ။ မီး ၸႃႉတႄႉ မီးၼေႃႈ။ မီးဢႃႈ။ ဢေႃႈ သၢမ်ဢၼ် ဢၼ်တႄႉယွၵ်ႇၼႃႇမၼ်း။ ယွၵ်ႇၼႃႇမၼ်း။ ထူဝ်ႇလႄႈ မီးၼိုင်ႈလမ်း။ ၵႃးၵေႃႈမီးဢႃႈ။ မီး။ ဢေႃႈ ဢေႃႈ ၼမ်ႉမေႃႇမီးဢႃႈ။ ၼမ်ႉမေႃႇ ၼမ်ႉမေႃႇမီးဢႃႈ။ ၼမ်ႉမေႃႇ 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 မီးဢၼ်ႁဝ်းတွင်းၵၼ်ၼၼ်ႉၼႃႇ။ ဢေႃႈ တီႈၼၼ်ႈမီး။ ဢေႃႈ ၼမ်ႉမေႃႇမီးဢႃႈ။ ၼမ်ႉလႆၼေႃႈ။ ဢေႃႈ ႁဝ်းမီးတွင်းၵၼ်ၼၼ်ႉၼႆႉ။ ဢေႃႈၶႃႈ ဢေႃႈ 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 သၢင်ႇၵႄႇ လူတ်ႉၼႃႇ မီးလၢႆလမ်း။ လူတ်ႉမီးသွင်လမ်း။ ယွၵ်ႇၼႃႇ။ သွင်လမ်း သွင်လမ်း။ ယွၵ်ႇၵေႃႈ ပဵၼ်သၢင်ႇႁဝ်းလႆႈသႂ်ႇဝႆႉၵူၺ်း။ ၸႃႉ သၢင်ႇၵႄႇၼႃႇသီႇလႄႈ။ ဢေႃႈ ယႃႇဝႃႈ မီးႁိူၼ်းၼႃႇၼေႃႈ မီးႁိူၼ်းၼေႃႈ။ ပႂ်ႉဝႆႉ ပႂ်ႉဝႆႉ ဢဝ်ၸိင်ႇၸိင်ႇ ဢဝ်ၶႅမ်ႉၼႃႇ။ ႁႃႉ ပိူၼ်ႈလီ 2020 ပီၼႆႉ ပိူၼ်ႈလီၵဵပ်း လိူၵ်ႈမႂ်ႇထႅင်ႈ ၵူၼ်း ပိူၼ်ႈတေ ပိူၼ်ႈတေတွၼ်ႈမႄး ႁဝ်းပဵၼ်မူႇလဵဝ် ၵူၼ်း ၼႃႇ တင်းဝဵင်းလႂ်လႂ်လႂ်ၵေႃႈ လႆႈၵဵပ်းသလၢင်း ပိူၼ်ႈၼႆႉၼႆ။ ႁဝ်းလူဝ်ႇႁူႉဝႆႉၼႃႇၼေႃႈ။ ၵေႃႈ 2020 တီႈမႃး ပိူၼ်ႈၼႆႉ တွၼ်ႈမႄးၼႆၵေႃႈ ၵူၼ်းၼႆႉၵူၺ်းၼႃႇၼေႃႈ။ ဢၼ်ၵႂႃႇမိူင်းထႆးမီးဝႆႉၼႆၵေႃႈ ႁဝ်းႁူႉယဝ်ႉၼႆၵေႃႈၼေႃႈ။ ပေႃးဝႃႈ ငၢႆႈၵႂႃႇၼႃႇၼေႃႈ။ ၵူၼ်းၵႂႃႇမိူင်းထႆးတႄႉ မီးၵေႃႈၼေႃႈ။ ဢေႃႈ မီး။ ဢေႃႈၶႃႈ လႄႈ ၶိုၼ်းတၢင်းတွၼ်ႈမႄးမၢၼ်ႈၵႂႃႇမိူင်းထႆးၼႆၵေႃႈ မီးပုၼ်ႈၵေႃႈပဵၼ် မီးပုၼ်ႈၵေႃႈ လူင်းလႅတ်ႈတႄႉ လူင်း ဢေႃႈ လူင်းၸရေးမႃႇလႃႇတႄႉ ပေႃႈၶဝ်ပဵၼ်လူင်းလႅတ်ႈ မႄႈၶဝ်ပဵၼ်ပႃႈလူႇၼႆ သႂ်ႇၼေႃႈ။ ဢေႃႈၶႃႈ ဢေႃႈ ပေႃးၼၼ်ၼႆ သုမ်းယဝ်ႉၶႃႈၼႃႇ။